မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ ၸၢမ်ၶမ်းသႃႇထႅင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶႃႈယိင်းၵေႃႈ ဢဝ်ၶေႃႈမုၼ်းလီလီ ၶေႃႈဝူၼ်ႉလီလီသေယဝ်ႉလႄႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ် တႃႇ 21 ဝၼ်းၼႆၶႃႈၼေႃႈ။ ဢေႃႈၶႃႈ 21 ဝၼ်းၼႆၵေႃႈ ဝၼ်းမိူဝ်ႈၼႆႉၵေႃႈ ႁွတ်ႈထိုင်ဝၼ်းထီႉ 20 ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းထီႉ 20 မိူဝ်ႈၼႆႉ ၶႃႈယိင်းဢဝ်ႁူဝ်ၶေႃႈမုၼ်းသွင်ၶေႃႈသေယဝ်ႉလႄႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ႁူဝ်ၶေႃႈမုၼ်းသွင်ၶေႃႈၼႆႉ တေႁဵတ်းႁႂ်ႈႁဝ်းပဵၼ်ၵူၼ်းဢႃႇရူမ်ႇလီ ပဵၼ်ၵူၼ်းတီႈယုမ်ႉလႆႈၶူဝ်လႆႈၼႆၶႃႈၼေႃႈ။ ဢေႃႈၶႃႈ မီးၸိူင်ႉႁိုဝ်ၼႆ ပီႈၼွင်ႉၶဝ် ယႃႇလိုမ်း တဵၵ်းတိတ်းတၢမ်းလႄႈ တဵၵ်းသျႄး ယဝ်ႉၵေႃႈ တဵၵ်းပၼ်ႁူဝ်ၸႂ် ယဝ်ႉၵေႃႈ တဵၵ်းၶွမ်ႇမႅၼ်ႉ တႂ်ႈၶလိပ်ႉၼႆႉလႆႈၼႆၶႃႈၼေႃႈ။ မႃးပၼ်တၢင်းႁၼ်ထိုင်ၵၼ် ယဝ်ႉၵေႃႈ မႃးပၼ်ၶေႃႈလႅၵ်ႈလၢႆႈ မႃးပၼ်ၶေႃႈဝူၼ်ႉလီလီၵၼ်လႆႈ တီႈၼႂ်းတႂ်ႈၶလိပ်ႉၼႆႉၼႆၶႃႈၼေႃႈ။ ဢေႃႈၶႃႈ ၵႂႃႇထွမ်ႇၸွမ်းၵၼ်လႄႈၶႃႈ။ ႁူဝ်ၶေႃႈထီႉၼိုင်ႈၶႃႈ ႁဝ်းလူဝ်ႇလႆႈ မေႃယွင်ႈဢၢမ်းၼႆၶႃႈၼေႃႈ။ မေႃယုၵ်ႉယွင်ႈ မေႃယွင်ႈဢၢမ်း မေႃဢၢမ်းယေႃးၼႆၶႃႈၼေႃႈ။ ဢေႃႈၶႃႈ မေႃယုၵ်ႉယွင်ႈ မေႃယွင်ႈဢၢမ်း ၸိူင်ႉႁိုဝ်လႃႇၼႆ ဢေႃႈၶႃႈ ယုၵ်ႉတူဝ်ယၢင်ႇ မိူၼ်ၸိူင်ႉၼင်ႇ ဝၼ်းမိူဝ်ႈၼႆႉ လႅတ်ႇမၼ်းမႆႈႁႅင်းၼႃႇၼႆၶႃႈၼေႃႈ။ ႁဝ်းတေဢမ်ႇၸႂ်ႈပဵၼ်ၵူၼ်းၸႂ်ၸႃႉၸႂ်လမ်သေယဝ်ႉၵေႃႈ ပွင်ႉဝႃႈလႅတ်ႇမႆႈၼႃႇၼႆ ယႃႇပေဝႃႈၸိူင်ႉၼၼ်ၼႆၶႃႈၼေႃႈ။ ႁဝ်းပဵၼ်မေႃယွင်ႈဢၢမ်း ႁဵတ်းႁႂ်ႈႁဝ်းတူဝ်ၸႂ်ႁဝ်းပဵၼ်ၵူၼ်းလီလႄႈ ႁဵတ်းႁႂ်ႈႁဝ်းမေႃယုမ်ႉလႆႈ ပဵၼ်ၵူၼ်းဢႃႇရူမ်ႇလီၼႆၶႃႈၼေႃႈ။ ပေႃးၸိူင်ႉၼၼ် ႁဝ်းလူဝ်ႇလႆႈယွင်ႈဢၢမ်းၸိူင်ႉၼႆၶႃႈ။ လူဝ်ႇလႆႈယွင်ႈဢၢမ်းဝႃႈ ဢေႃႈ ဝၼ်းမိူဝ်ႈၼႆႉ လႅတ်ႇမႆႈလီၼႃႇၼေႃႈ လႅတ်ႇၶႅမ်ႉၼႃႇၼေႃႈ လႅတ်ႇႁၢင်ႈလီၼႃႇၼေႃႈ ၼႆၶႃႈၼေႃႈ။ ဢေႃႈၶႃႈ လႅတ်ႇႁၢင်ႈလီၸိူင်ႉၼႆတႄႉ သင်ဝႃႈႁဝ်းသၵ်ႉသိူဝ်ႈၽႃႈ သၵ်ႉသိူဝ်ႈၶူဝ်းၼႆၵေႃႈ မၼ်းတေႁႅင်ႈဝႆး ယဝ်ႉၵေႃႈ မၼ်းတေႁႅင်ႈၵမ်းလဵဝ်ၼႆၶႃႈၼေႃႈ။ ပေႃးၸိူင်ႉၼၼ် မၼ်းတေႁဵတ်းႁႂ်ႈသိူဝ်ႈၽႃႈႁဝ်းႁွမ်ၼႆၶႃႈၼေႃႈ။ ဢေႃႈၶႃႈ ႁဝ်းမေႃယွင်ႈဢၢမ်းၸိူင်ႉၼႆ မၼ်းတေႁဵတ်းႁႂ်ႈႁဝ်းပဵၼ်ၵူၼ်းဢႃႇရူမ်ႇလီလႄႈ ပဵၼ်ၵူၼ်းႁႂ်ႈႁဝ်းယုမ်ႉလႆႈၶူဝ်လႆႈၼႆၶႃႈၼေႃႈ။ ဢမ်ႇၼႃႈတူႇ ဢမ်ႇၼႃႈမွင် ဢမ်ႇၸႂ်ႈပဵၼ်ၵူၼ်းၸႂ်ၸႃႉၸႂ်လမ် ဢမ်ႇၸႂ်ႈပဵၼ်ၵူၼ်းၶီႈပွင်ႉၶီႈပူၼ်ႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းပဵၼ်ၵူၼ်းၶီႈပွင်ႉၶီႈပူၼ်ႇၶီႈလႃႇသေယဝ်ႉလႄႈ မႃးပဵၼ်ၵူၼ်းဢႃႇရူမ်ႇလီလႄႈ ပဵၼ်ၵူၼ်းမီးတၢင်းသိူဝ်းၸႂ်ၼႆၶႃႈၼေႃႈ။ ဢေႃႈၶႃႈ လူဝ်ႇလႆႈမေႃယွင်ႈဢၢမ်းၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ဢမ်ႇၸႂ်ႈဝႃႈယွင်ႈဢၢမ်းလွင်ႈၸိူင်ႉၼႆၵူၺ်းၼႆၶႃႈၼေႃႈ။ ၽွင်းယၢမ်းၽူၼ်တူၵ်းၼႆၶႃႈၼေႃႈ ၽွင်းယၢမ်းၽူၼ်တူၵ်း ယႃႇပေပူၼ်ႇဝႃႈ ၽူၼ်မႃးၼႃႇ မိူဝ်ႈၼႆႉၵေႃႈ ၽူၼ်တူၵ်းတင်းဝၼ်း လႅတ်ႇၵေႃႈသမ်ႉပေႃးဢမ်ႇမီးဢဝ်ၼႆ ၸၢၵ်ႇတီႈႁဝ်းပဵၼ်ၵူၼ်းၵႆႉပွင်ႉၵႆႉဝႃႈၸိူင်ႉၼၼ်ၼၼ်ႉ ႁဝ်းမႃးပဵၼ်ယွင်ႈဢၢမ်းၼႆၶႃႈၼေႃႈ။ ယွင်ႈဢၢမ်းၸိူင်ႉႁိုဝ်လႃႇ ယွင်ႈဢၢမ်းဝႃႈ ၼႂ်းဝၼ်းမိူဝ်ႈၼႆႉ ၽူၼ်လူင်းမႃးပၼ်ႁႂ်ႈႁဝ်း ၽူၼ်တူၵ်းမႃးပၼ်ႁႂ်ႈႁဝ်းၵတ်းယဵၼ်လီ ယဝ်ႉၵေႃႈ ႁႂ်ႈႁဝ်းမီးတၢင်းၵတ်းယဵၼ် ႁႂ်ႈမၼ်းတူၵ်းလူင်းမႃးပၼ် ၼႂ်းသမ်ႇၽႃႇဝ ၼႂ်းမိူင်းၵူၼ်း တူၼ်ႈမႆႉတူၼ်ႈတွၵ်ႇ တူၼ်ႈမွၵ်ႇတူၼ်ႈမၢၵ်ႇၵေႃႈတေၸိုၼ်ႈၸၢင်ႇ ယဝ်ႉၵေႃႈတေဢွၵ်ႇမၢၵ်ႇဢွၵ်ႇၽူၼ်မၼ်း ႁၢင်ႈလီႁၢင်ႈလဝ်းမႃးၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတူဝ်ႁဝ်းၵေႃႈ ၵတ်းယဵၼ်လီပႃးထႅင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၵေႃႈလူဝ်ႇလႆႈမေႃယွင်ႈဢၢမ်းၸိူင်ႉၼႆၼႆၶႃႈၼေႃႈ။ သင်ဝႃႈႁဝ်းမေႃယွင်ႈဢၢမ်းၸိူင်ႉၼႆၼႆ ႁဝ်းတေပဵၼ်ၵူၼ်းဢႃႇရူမ်ႇလီလႄႈ ႁဵတ်းႁႂ်ႈႁဝ်းယုမ်ႉလႆႈၶူဝ်လႆႈၼႆၶႃႈၼေႃႈ။ ဢေႃႈၶႃႈ လႄႈၵေႃႈ ယွင်ႈဢၢမ်း ဢၼ်လွင်ႈယႂ်ႇလိူဝ်သေပိူၼ်ႈၼႆႉ လူဝ်ႇလႆႈမေႃယွင်ႈဢၢမ်းတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ဢမ်ႇၸႂ်ႈဝႃႈႁဝ်းတေၵႂႃႇယွင်ႈဢၢမ်းပိူၼ်ႈလွင်ႈလဵဝ်ၵူၺ်းၼႆၶႃႈၼေႃႈ။ ႁဝ်းယွင်ႈဢၢမ်းပိူၼ်ႈလွင်ႈလဵဝ်ၼႆႉ ပိူၼ်ႈမီးတၢင်းသိူဝ်းၸႂ်ၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ပိူၼ်ႈဢမ်ႇလဵင်ႉႁဝ်းၼႆၶႃႈၼေႃႈ။ ဢၼ်တီႈလဵင်ႉႁဝ်းလႄႈ ဢၼ်တီႈႁဵတ်းႁႂ်ႈႁဝ်းပဵၼ်ၽွၼ်းလီ ဢၼ်တီႈႁဵတ်းႁႂ်ႈႁဝ်း ဢွၼ်ႁဝ်းၵႂႃႇ ဢွၼ်ႁဝ်းပႆ ဢွၼ်ႁဝ်းယၢင်ႈ ဢွၼ်ႁဝ်းႁဵတ်း ဢွၼ်ႁဝ်းသၢင်ႈၼႆႉၵေႃႈ ပဵၼ်တူဝ်ၸဝ်ႈၵဝ်ႇႁဝ်း လဵင်ႉၼႃႈႁိူၼ်းတူဝ်ၸဝ်ႈၵဝ်ႇ လဵင်ႉတူဝ်ၸဝ်ႈၵဝ်ႇ လဵင်ႉပေႃႈလဵင်ႉမႄႈတူဝ်ၸဝ်ႈၵဝ်ႇၵေႃႈ ယွၼ်ႉပိူဝ်ႈဝႃႈတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် ယွင်ႈဢၢမ်းတူဝ်ၸဝ်ႈၵဝ်ႇသေ ယွင်ႈဢၢမ်းပိူၼ်ႈသေဢမ်ႇၵႃး လူဝ်ႇလႆႈမေႃယွင်ႈဢၢမ်းတူဝ်ၸဝ်ႈၵဝ်ႇပႃးထႅင်ႈဝႃႈ ယွင်ႈဢၢမ်းၸိူင်ႉႁိုဝ်လႃႇ ယွင်ႈဢၢမ်းဝႃႈတူဝ်ၸဝ်ႈၵဝ်ႇၼႆႉ ႁဝ်းၼႆႉပဵၼ်ၵူၼ်းၵတ်ႉၶႅၼ်ႇ ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းမေႃယုမ်ႉ ပဵၼ်ၵူၼ်းမေႃလၢတ်ႈ သူၼႆႉႁၢင်ႈလီၼႃႇၼေႃႈ သူၼႆႉလဝ်းၼႃႇၼေႃႈ သူၼႆႉမေႃလၢတ်ႈၼႃႇၼေႃႈ ယဝ်ႉၵေႃႈ သူၼႆႉ ပဵၼ်ၵူၼ်းတီႈဢႃႇရူမ်ႇလီလႄႈ ပဵၼ်ၵူၼ်းတီႈႁဵတ်းႁႂ်ႈပိူၼ်ႈမီးတၢင်းသိူဝ်းၸႂ်ၼႃႇၼႆ လူဝ်ႇလႆႈမေႃယွင်ႈဢၢမ်းတူဝ်ၸဝ်ႈၵဝ်ႇၸိူင်ႉၼႆ။ သင်ၸိူင်ႉဝႃႈႁဝ်းၵႂႃႇယွင်ႈဢၢမ်းပိူၼ်ႈၼႆၶႃႈၼေႃႈ ပိူၼ်ႈၵေႃႈဢမ်ႇၸႂ်ႈဝႃႈလဵင်ႉႁဝ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဵတ်းႁႂ်ႈပိူၼ်ႈမီးတၢင်းသိူဝ်းၸႂ်ယူႇၼႆ ၸႂ်ႈယူႇ။ ၵူၺ်းၵႃႈ လူဝ်ႇလႆႈႁဵတ်းႁႂ်ႈတူဝ်ၸဝ်ႈၵဝ်ႇမီးတၢင်းသိူဝ်းၸႂ်ပႃး လူဝ်ႇလႆႈမေႃယွင်ႈဢၢမ်းတူဝ်ၸဝ်ႈၵဝ်ႇပႃးၼႆၶႃႈၼေႃႈ။ ဢေႃႈၶႃႈ ယွင်ႈဢၢမ်းမိူဝ်ႈလႂ်လႃႇ ယွင်ႈဢၢမ်းၶၢဝ်းယၢမ်းလႂ်လႃႇၼႆ ဢမ်ႇၸႂ်ႈဝႃႈ ၵႂႃႇလၢတ်ႈၼႄပိူၼ်ႈဝႃႈ ႁဝ်းၼႆႉႁၢင်ႈလီၼႃႇ ႁဝ်းၼႆႉလဝ်းၼႃႇ ႁဝ်းၼႆႉမီးတၢင်းသိူဝ်းၸႂ်ၼႃႇ သူၸိူဝ်းၼႆႉမႃးထွမ်ႇလႄႈမႃးယႃႇ ဢမ်ႇၸႂ်ႈၵႂႃႇယွင်ႈဢၢမ်းၸိူင်ႉၼၼ်ၼႆၶႃႈၼေႃႈ။ ယူႇၵေႃႉလဵဝ်ၼႆၶႃႈၼေႃႈ။ ယူႇၵေႃႉလဵဝ်သေ ယဝ်ႉၵေႃႈ ဝူၼ်ႉႁၼ်ထိုင် ၼႂ်းတူဝ်ၸဝ်ႈၵဝ်ႇဝႃႈ ႁဵတ်းမႃးၽွၼ်းလီဢီႈသင်ယဝ်ႉ ဝႃႈမိူဝ်ႈၼႆႉမိူဝ်ႈဝႃးၸိူဝ်းၼၼ်ႉ ယၢမ်ႈႁဵတ်းဢီႈသင်ယဝ်ႉၼႆ လူဝ်ႇလႆႈယုၵ်ႉယွင်ႈလႄႈ လူဝ်ႇလႆႈယွင်ႈဢၢမ်းတူဝ်ၸဝ်ႈၵဝ်ႇၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉမၼ်းၵေႃႈတေႁဵတ်းႁႂ်ႈႁဝ်း မီးတၢင်းသိူဝ်းၸႂ်လႄႈ မီးတၢင်းၵျေႃႇၸႂ် ယဝ်ႉၵေႃႈတေႁဵတ်းႁႂ်ႈႁဝ်းယုမ်ႉလႆႈၶူဝ်လႆႈ တေႁဵတ်းႁႂ်ႈႁဝ်းပဵၼ်ၵူၼ်းဢႃႇရူမ်ႇလီၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈလူဝ်ႇလႆႈမေႃယွင်ႈဢၢမ်း ထုၵ်ႉသထၢၼ်ႇဢၵၢၼ် လူဝ်ႇလႆႈမေႃယွင်ႈဢၢမ်း ၼႂ်းၶၢဝ်းယၢမ်း ၵူႈၶၢဝ်းယၢမ်းၼႆၶႃႈၼေႃႈ။ ဢေႃႈၶႃႈ ဢမ်ႇဝႃႈသိင်ႇဝႅတ်ႉလွမ်ႉၵေႃႈၶႃႈယဝ်ႉၼႆၶႃႈၼေႃႈ ဢမ်ႇဝႃႈ ၵူႈၸိူဝ်ႉၵူႈမဵဝ်းၼၼ်ႉၶႃႈၼႃႇၼေႃႈ လူဝ်ႇလႆႈမေႃယွင်ႈဢၢမ်းၼႆၶႃႈၼေႃႈ။ သင်ဝႃႈမေႃယွင်ႈဢၢမ်းၼႆ တေႁဵတ်းႁႂ်ႈႁဝ်းပဵၼ်ၵူၼ်းဢႃႇရူမ်ႇလီၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁူဝ်ၶေႃႈထီႉသွင်ၶႃႈ ႁူဝ်ၶေႃႈထီႉသွင်ၼႆႉ လူဝ်ႇလႆႈဝူၼ်ႉႁၼ်ပဵၼ်လွင်ႈလီၼႆၶႃႈၼေႃႈ။ ဢမ်ႇဝႃႈႁဝ်းႁၼ်ဢီႈသင်ၵေႃႈၵႃႈယဝ်ႉၼႆၶႃႈၼေႃႈ လူဝ်ႇလႆႈဝူၼ်ႉႁၼ်ပဵၼ်လွင်ႈလီ ၼင်ႇႁိုဝ်မၼ်းတေႁဵတ်းႁႂ်ႈႁဝ်း ႁူႉသိုပ်ႇလီ ႁဵတ်းႁႂ်ႈႁဝ်းလီ ႁဵတ်းႁႂ်ႈႁဝ်း ၸႂ်ၵျေႃႇ ယဝ်ႉၵေႃႈႁဵတ်းႁႂ်ႈႁဝ်းမီးတၢင်းသိူဝ်းၸႂ်ၼႆၶႃႈၼေႃႈ။ ဢေႃႈၶႃႈ ဢမ်ႇဝႃႈတေၵႂႃႇထူပ်းၺႃးလွင်ႈသင် လွင်ႈႁၢႆႉ လွင်ႈၸႃႉ လွင်ႈမဵဝ်းလႂ်သေဢမ်ႇဝႃႈ ႁၼ်ပိူၼ်ႈတၢင်ႇလူင်းဢီႈသင်သေဢမ်ႇဝႃႈၼႆ လူဝ်ႇလႆႈမီးတၢင်းသတိ ၸႂ်ႉၸႂ်တူၺ်း ၸႂ်ႉၺၢၼ်ႇတူၺ်းသေယဝ်ႉလႄႈ ႁၼ်ပဵၼ်လွင်ႈလီၼႆၶႃႈၼေႃႈ။ ဢေႃႈၶႃႈ ၶႃႈယိင်းတေမႃး ယုၵ်ႉတူဝ်ယၢင်ႇၼႄဝႃႈ လူဝ်ႇလႆႈဝူၼ်ႉႁၼ်ပဵၼ်လွင်ႈလီၼႆၶႃႈၼေႃႈ။ ဢေႃႈၶႃႈ ယုၵ်ႉတူဝ်ယၢင်ႇဝႃႈ မိူၼ်ၸိူင်ႉၼင်ႇပိူၼ်ႈသျႄး ၵဵဝ်ႇၵပ်းလူၺ်ႈလွင်ႈ ၸိူင်ႉၼင်ႇ ပိူၼ်ႈ ၼႂ်းၽူၼ်းၼႆၶႃႈၼေႃႈ။ ဢေႃႈၶႃႈ ၶဝ်တေလႆႈၸႂ်သျႄး ဢၼ်ၸိူင်ႉၼင်ႇ ပိူၼ်ႈလႃႇၵၼ်ႁႃႉ ပိူၼ်ႈဝႃႈႁင်းၵၼ်ႁႃႉ ဢမ်ႇၼၼ်ၵေႃႈ ပိူၼ်ႈၽိတ်းၵၼ်ႁႃႉၼႆ ဢၼ်ၼႆႉပိူၼ်ႈတေသျႄးၶႃႈၼေႃႈ။ ၵႆႉလႄႇႁၼ်ပိူၼ်ႈသျႄးမႃးၸိူင်ႉၼႆၼႆၶႃႈၼေႃႈ။ သင်ၸိူင်ႉဝႃႈ ႁဝ်းၸႂ်ႉၺၢၼ်ႇတူၺ်းလႄႈ ၸႂ်ႉၸႂ်တူၺ်း ယဝ်ႉၵေႃႈ မီးတၢင်းသတိၼႆၶႃႈၼေႃႈ ႁဝ်းတေႁၼ်ပဵၼ်လွင်ႈလီၶႃႈ။ ႁဝ်းႁၼ်ပဵၼ်လွင်ႈလီၸိူင်ႉႁိုဝ်ၼႆ ႁဝ်းႁၼ်ပဵၼ်လွင်ႈလီဝႃႈ ဢေႃႈ လွင်ႈၵၢၼ်သျႄးတီႈမၼ်းဢမ်ႇလီၸိူင်ႉၼႆၼႆႉ သင်ၸိူင်ႉဝႃႈ ႁဝ်းပဵၼ်ၸိူင်ႉၼႆ သင်ၸိူင်ႉဝႃႈ ႁဝ်းႁဵတ်းၸိူင်ႉၼႆ ႁဝ်းတၢင်ႇလူင်းၼႂ်းၽဵတ်ႉၼႂ်းလၢႆး ပိူၼ်ႈၵေႃႈတေသျႄးၵႂႃႇ လွင်ႈဢမ်ႇလီၵေႃႈ ပိူၼ်ႈတေႁၼ်ၵၼ်တင်းလူၵ်ႈၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်မၼ်း ႁဝ်းဝူၼ်ႉႁၼ်ပဵၼ်လွင်ႈလီၼၼ်ႉၼႆ ႁဝ်းလူဝ်ႇလႆႈသျႄးဢၼ်လွင်ႈလီၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပိူၼ်ႈပၼ်တၢင်းႁူႉႁႃႉ ပိူၼ်ႈမႅင်ႇပၼ်ပၼ်လွင်ႈလီလီႁႃႉ သျႄးထမ်ႇမတြႃးႁႃႉ ဝႃႈၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉလူဝ်ႇလႆႈသျႄးၶႃႈ။ ယဝ်ႉၵေႃႈ သင်ၸိူင်ႉဝႃႈ ပိူၼ်ႈသျႄးမႃးလွင်ႈဢမ်ႇလီ ႁဝ်းႁၼ်ပဵၼ်လွင်ႈလီၼႆ ဢၼ်ၼႆႉႁဝ်းၵေႃႈတိုၼ်းတေဢမ်ႇသျႄး ယွၼ်ႉပိူဝ်ႈဝႃႈ ႁဝ်းႁၼ်ဝႃႈ ဢၼ်ၼႆႉမၼ်းဢမ်ႇလီၼႆသေ လႄႈၵေႃႈႁဝ်းၶိုၼ်း ဝူၼ်ႉလႆႈ ၸႂ်ႉသတိလႆႈ ႁဝ်းၵေႃႈ ႁဝ်းတေဢမ်ႇသျႄးတေႃႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းတေယုတ်းၵႃႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ တေႃႇပၢႆးႁဝ်းၵေႃႈတေၵႂႃႇသျႄးတႄႉဢၼ်လွင်ႈလီလီ ၼင်ႇႁိုဝ်ပိူၼ်ႈတေလႆႈႁၼ်ဢၼ်လီ ယဝ်ႉၵေႃႈတေလႆႈႁဵတ်းလွင်ႈလီၼႆၶႃႈၼေႃႈ။ တေဢမ်ႇလႆႈယိူင်ႈၵၼ်ၼႆၶႃႈၼေႃႈ။ တေဢမ်ႇလႆႈတၢမ်းၵၼ်ၼႆၶႃႈၼေႃႈ။ ၼင်ႇႁိုဝ် ပၼ်လုၵ်ႈပၼ်လၢၼ်ပၼ်လိၼ်ႁဝ်းမႃးၼႆၵေႃႈ ပေႃးဝႃႈႁဝ်းသျႄးတၢင်ႇလူင်းဢၼ်လွင်ႈလီလီၼႆ ပေႃးဝႃႈၶဝ်ႁဵတ်း ပေႃးဝႃႈၶဝ်ႁၼ်ယဝ်ႉၼႆၵေႃႈ ၶဝ်ၵေႃႈတေလႆႈႁဵတ်းၸွမ်းဢၼ်လွင်ႈလီၼႆၼၼ်ႉၶႃႈၼႃႇၼေႃႈ။ သင်ၸိူင်ႉဝႃႈႁဝ်းသျႄးၵႂႃႇ ဢၼ်ဢမ်ႇလီၼႆ ဢၼ်ၽိတ်းၵၼ် ဢၼ်မေႃးၵၼ် ဢၼ်လႃႇၵၼ်ၼႆ ၵမ်းမႃးပေႃးပၼ်လုၵ်ႈပၼ်လၢၼ်ႁဝ်းမႃး ၶဝ်ၵေႃႈသမ်ႉဢမ်ႇၸႂ်ႉၸႂ်တူၺ်း ဢမ်ႇၸႂ်ႉသတိတူၺ်းသေယဝ်ႉလႄႈ ၶဝ်သမ်ႉတေယိူင်ႈၼႆၶႃႈၼေႃႈ။ ပေႃးၸိူင်ႉၼၼ် ႁဝ်းလူဝ်ႇလႆႈႁၼ်ပဵၼ်လွင်ႈလီၼႆၶႃႈၼေႃႈ။ ပေႃးဝႃႈမၼ်းပိူၼ်ႈသျႄးမႃးလွင်ႈဢမ်ႇလီ ႁဝ်းႁၼ်ဢမ်ႇလီၼႆၵေႃႈ ႁဝ်းယုတ်းၵႃႈၼၼ်ႉၵမ်းလဵဝ်ၼႆၶႃႈၼေႃႈ။ လႄႈၵေႃႈ တေႃႇပၢႆးႁဝ်းၵေႃႈ ႁႃသျႄးတီႈမၼ်းဢၼ်လီလီ ယဝ်ႉၵေႃႈ ႁဵတ်းႁႂ်ႈလူၵ်ႈႁၢင်ႈလီ ႁဵတ်းႁႂ်ႈ ၵူၼ်းႁဝ်းတေလႆႈႁဵတ်းၸွမ်းလွင်ႈလီ ယၢင်ႈၸွမ်းလွင်ႈလီၼႆၶႃႈၼေႃႈ။ ဢေႃႈၶႃႈ ဢၼ်လွင်ႈယႂ်ႇလိူဝ်သေပိူၼ်ႈၵေႃႈ လူဝ်ႇလႆႈသျႄးလွင်ႈ ႁဵတ်းႁႂ်ႈတူဝ်ၸႂ်ၵတ်းယဵၼ်ၵေႃႈ ပဵၼ်ထမ်ႇမတြႃးၼႆၶႃႈၼေႃႈ။ ဢေႃႈၶႃႈ ဢမ်ႇဝႃႈဢၼ်လႂ်ၵေႃႈၶႃႈယဝ်ႉ သင်ဝႃႈ ပဵၼ်ၽွၼ်းလီၼႆ ႁဝ်းလူဝ်ႇလႆႈသျႄးဢၼ်ၼၼ်ႉၵူၺ်းၼႆၶႃႈၼေႃႈ။ လွင်ႈဢၼ်ဢမ်ႇလီၼႆႉ ပိူၼ်ႈသျႄးမႃးယဝ်ႉၵေႃႈ ႁဝ်းၵိုတ်းၵႃႈၼၼ်ႉၵမ်းလဵဝ်ၼႆၶႃႈၼေႃႈ။ ဢမ်ႇလူဝ်ႇလႆႈသျႄးတေႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶေႃႈဝူၼ်ႉလီလီ ၶေႃႈမုၼ်းလီလီ တႃႇ 21 ဝၼ်း ဝၼ်းထီႉ 21 ၼႂ်းဝၼ်းမိူဝ်ႈၼႆႉၵေႃႈ မီးသွင်ႁူဝ်ၶေႃႈၼႆၶႃႈၼေႃႈ။ ဢေႃႈၶႃႈ သွင်ႁူဝ်ၶေႃႈ မႃးထူပ်းထူၼ်းၵၼ်ၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉၼိုင်ႈ လူဝ်ႇလႆႈမေႃယွင်ႈဢၢမ်းၼႆၶႃႈၼေႃႈ။ ႁူဝ်ၶေႃႈထီႉသွင်ၼႆၶႃႈၼေႃႈ လူဝ်ႇလႆႈႁၼ်ပဵၼ်လွင်ႈလီၼႆၶႃႈၼေႃႈ။ ဢေႃႈၶႃႈ ၶေႃႈမုၼ်းဢၼ်သွင်ႁူဝ်ၶေႃႈၼႆႉ ၶႃႈယိင်းမႃးပၼ်ပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉ သင်ဝႃႈမီးၽွၼ်းလီၼႆ ယႃႇလိုမ်းတဵၵ်းသျႄးၵႂႃႇၼမ်ၼမ်ၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶဝ် ပၼ်ႁႅင်းၵၼ် မႃးၵူႈၶလိပ်ႉ ႁၼ်တေႃႇပေႃးထိုင်ဝၼ်းထီႉ 20 ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဝၼ်းမိူဝ်ႈၽုၵ်ႈမႃးၵေႃႈ မႃးတေႃႇလူၺ်ႈၵၼ် ဝၼ်းထီႉ 21 ၼႆၶႃႈၼေႃႈ။ တေလႆႈဢွင်ႇယႃႇဢွင်ႇၵျွင်းၵႂႃႇၸွမ်းၵၼ်ယဝ်ႉ။